သင်ၶႃႈ။ ၸိုဝ်ႈသႅင်လၢဝ်ၶႃႈဢေႃႈ။ ႁဵတ်းသင်လႄႈ ၶႂ်ႈလၢတ်ႈၵႂၢမ်းတႆး မေႃၵႂၢမ်းတႆး ပေႃးထၢၼ်ႇၼႆႉဢေႈ။ ၵွပ်ႈသင် ယူႇၵၢင်ၸႄႈပိူၼ်ႈၼႆႉ ယူႇမိူင်းထႆး သင်သမ်ႉမေႃလၢတ်ႈၵႂၢမ်းတႆးဝႆႉၶႃႈလႃႇ။ ၶႃႈယူႇတီႈတႆးၶႃႈဢေႃႈ။ ဢေႃႈ မႄႈၸိုဝ်ႈသင်။ ၸိုဝ်ႈဢႄးၶမ်းၶႃႈ။ မိူဝ်ႈၼႆႉ ႁဵၼ်းၸၼ်ႉလႂ် ႁဵၼ်းလိၵ်ႈယဝ်ႉဢႃႈ ၶဝ်ႈႁူင်းႁဵၼ်းယဝ်ႉဢႃႈ။ ၶဝ်ႈယဝ်ႉၶႃႈ။ ၶဝ်ႈယဝ်ႉၶႃႈ။ ၼႆယွၼ်းလၢတ်ႈ ၽၢၵ်ႇတွၼ်ႈၼိုင်ႈ ပီႈၼွင်ႉတႆး လုၵ်ႈလၢၼ်တႆး တူၺ်းလူး ၶႂ်ႈလၢတ်ႈသင်။ ၶႂ်ႈၶတ်းၸႂ်သွၼ်လိၵ်ႈၶႃႈ။ ဢေႃႈ ႁႂ်ႈၶတ်းၸႂ်သွၼ်လိၵ်ႈ။ ယဝ်ႉ ဢၼ်ၵႂၢမ်းတႆးလူး ၸင်ႇတေလႆႈၶတ်းၸႂ်။ ၶတ်းၸႂ်ၶႃႈဢေႃႈ။ ၼႆလူး။ မႄႈလူင်ၽူႈ ၶေႃလၢတ်ႈၼႆႉ ၵႃႈလုၵ်ႈဝႃႈလိုမ်းမူတ်း တႄႉဝႃႈ ပဵၼ်သင်ၵေႃႈ ပေႃးလိုမ်းဢဝ်။ ၽဵင်းဢၼ်တွင်းလႆႈၼၼ်ႉၼႃႇ ၶႂ်ႈထွမ်ႇၼႃႇ။ မေႃလၢတ်ႈယဝ်ႉဝႃႈ ၵေႃႈၵတ်ႉၶႅၼ်ႇယူႇ။ ၵတ်ႉၶႅၼ်ႇယူႇ ၶႃႈ။ ၵတ်ႉၶႅၼ်ႇယူႇၶႃႈ။ ဢႆႇယႃႇ ၵႂၢမ်းတႆးၵေႃႈ မေႃလၢတ်ႈၶႃႈဢေႃႈ။ ၵႂၢမ်းတႆးၵေႃႈ မေႃလၢတ်ႈၶႃႈဢေႃႈ။ ၵႂၢမ်းထႆးၵေႃႈ မေႃလၢတ်ႈၶႃႈဢေႃႈ။ ၼႆလႃႇ ၵႂၢမ်းထႆးတူၺ်းလူး။ ၵႂၢမ်းထႆးဝႃႈ ၵႂၢမ်းၼၼ်ႉလႃႇ။ สวัสดีค่ะ เลย สวัสดีค่ะ ၸႂ်သၢၼ်ၼင်ႇၶိုၼ်းนะคะ เก่งๆ นะคะ ၸႂ်လႆႈเก่งๆ นะคะ။